တူၺ်းၼေႃႈ ထဝ်ႈ ထဝ်ႈ ထဝ်ႈၼင်ၼၼ်ႉ။ မႄႈထဝ်ႈပဵၼ်ၶႄႇဢႃႈ ပဵၼ်တႆးဢႃႈ ပဵၼ်မၢၼ်ႈဢႃႈ ပဵၼ်ထႆးဢႃႈ။ ထႆးယႂ်ႇၼၼ်ႉၼႃႇ။ ထႆးယႂ်ႇ။ ဢိူဝ်ႈ မိူဝ်ႈၵွၼ်ႇတႆးႁွင်ႉဝႃႈဢိူဝ်ႈ။ တႆးၼႆႉ ဢိူဝ်ႈ။ ၵွၼ်ႇတႆးႁွင်ႉဝႃႈတႆးၼႆႉႁႃႉ။ မႄႈထဝ်ႈဢသၢၵ်ႈၵႃႈႁိုဝ်။ မႄႈဢသၢၵ်ႈၵႃႈႁိုဝ်ၼႆႉ။ 77။ ၵိူတ်ႇပီလႂ်။ ႁူႉၸၵ်းပီလႂ်ၵေႃႈ ႁူႉ ၵေႃႈၼပ်ႉဝူၼ်ႉ ၼပ်ႉႁႂ်ႈၼၼ်ႉၵေႃႈ။ ၵိူတ်ႇပီဢၼ်ပိူၼ်ႈတတ်းတူၼ်ႈမၢၵ်ႇၵႅင်းၼႃႈႁိူၼ်းၼႃႇ။ ၸႂ်ႈ။ ၶဝ်ၵေႃႈ ၼၢႆးၼုင်ႈ ထၢမ်။ ပီတႃႇၵေႃႈလႆႈ 75 လႃႈ။ 72။ 72 ၵူၺ်း။ 75 မၼ်း ဝၼ်းဝႃႈ မၼ်းၵဝ်ႇ မၼ်းၸႂ်ႈ။ 13 13။ ဢိူဝ်ႈ မၼ်းၼႆႉ မူႇဝႃႈ။ 1312 ၶူႈ။ မၼ်းလၢတ်ႈလူး မႃးဝၢင်းတွင်းလူး 1312 ၶူႈ။ ၵဝ်လႆႈ 70 ယဵပ်ႇၶဝ်ႈ 77 ၼႆႉ ယဵပ်ႇၶဝ်ႈၵူၺ်း။ ၼႂ်းလိူၼ်ၸဵင်ၼႃႇ ယဵပ်ႇၶဝ်ႈ။ မႄႈႁဝ်းၵေႃႈ မႄႈထဝ်ႈၵေႃႈလႆႈ 76 ၼႃႇၶႃႈ မႃးလႄႈၼေႃႈ။ 76 တဵမ် ၶဝ်ႈၼႂ်း 77။ ဢိူဝ်ႈ မၼ်းၼႃႇ မၼ်းၵေႃႈၶၼ်ထဵင် မၼ်းၼႃႇ ဝႃႈၵေႃႈယဝ်ႉ။ ဢိူဝ်ႈ ၼႃႇ မႃးလႆႈ 75 ဢဝ်ၼႃႇ 16 ဢဝ်ၼႃႇ 77 ဢဝ်ၼႃႇ ဢိူဝ်ႈ ၸမ် 80 ဢဝ် ၵဝ်တၵ်ႉသဵင်မၼ်း။ မိူဝ်ႈၼႆႉ မၼ်းၵိၼ်ဢီႈ တေၵိၼ်ဢီႈၼႃႇ။ ၵိၼ်ၶဝ်ႈၼၼ်ႉၼႃႇ။ ဝၢင်းလႄႈ 75။ ယႃႇပေသိုဝ်ႉၼင်တူၵ်းၵဝ်ဢိမ်ႇမႃးဝႃႈ။ မၼ်းတေၵိၼ်ဢီႈၶႃႈၼႃႇ။ ၵိၼ်ၽၵ်းပႆၵေႃႈၼႆႉ ၽၵ်းတူဝ်ၼႆႉ ၽၵ်းသူမ်ႈမႃး ဢေႃႈ လီတင်ႈ မိူဝ်ႈၽုၵ်ႈႁဝ်းတင်ႈ။ ၵိၼ်ၶၼူမ်ပင်းဢဝ်ၼေႃႈ။ ဢဝ်ၵိၼ်ဢဝ် ၵဝ်ဢိမ်ႇမႃးဝႃႈ ၶဝ်ႈၼမ်ပွင်ၵေႃႈ ထၢမ်မႃးမႅင်ႇၵေႃႈ ဢဝ်မႃးမႅင်ႇၵေႃႈ မႅင်ႇဢီႈၼၼ်ႉ ၶႂ်ႈၵိၼ်။ ၼႃႈတႃမႃးႁႂ်ႈၽၢင်ၼႃႇ မႄႈ။ ၶဝ်မႃးလၢင်ႉၼၼ်ႉၼႃႇ။ ဢိူဝ်ႈ မႃးလၢင်ႉ ၶဝ်ဝၢင်းဝၢၼ်ၼႃႇ ဝၢၼ်ၼႃႇၼၼ်ႉ ႁႂ်ႈၶဝ်ၵိၼ်လႆႈဢႃႈ။ မႄႈဢုၼ်ႇႁႄႈသင်ႁႄႈ။ မႃးလၢင်ႉၵႅင်ၵေႃႈဝၢၼ်။ ၼႆႉၵေႃႈပႃးၶႃႈ။ လႆႈၵိၼ်လႆႈဢႃႈ ၸဵပ်းတွင်ႉဢႃႈ မၼ်းၸဵပ်းတွင်ႉဢႃႈ။ ၽူႈသႂ်ႇၽၵ်း ၽူႈသႂ်ႇၽၵ်းႁႃႈၶႅၼ်းၼႃႇ ၶႅၼ်းၵိၼ်လႆႈ။ မႄႈထဝ်ႈမႃးမိူင်းထႆးၼႆႉ လၢႆပီဢႃႈ။ 13 ပီယဝ်ႉ ၸၢႆးဢိူၺ်း။ မႃးမိူဝ်ႈပီလႂ်။ ဢမ်ႇႁူႉ မႃးမိူဝ်ႈပီၼၼ်ႉ။ မႃးမိူဝ်ႈပီ လႆႈယူႇတႄႉ 13 ပီၼႆႉ။ လႆႈဢိူဝ်ႈ။ တႄႇမိူဝ်ႈယူႇဢၼ်တီႈပႃႇထလႃးၼၼ်ႉၼႃႇ။ လႆႈၶႃႈ လႆႈၶႃႈ။ လႆႈဢိူဝ်ႈ 13 ပီဢိူဝ်ႈ။ ၼင်ႇလူတ်ႉၶႃႈ ၵႃႈၼႆႉ 11 12 ပီလူး။ လႆႈဢိူဝ်ႈ။ ဢေႃႈ။ ဢေႃႈ ယူႇၼိူဝ် တၢင်းၼိူဝ် 8 ပီၼႃႇ မႃးယူႇၵႃႈၼႆႉ ပေႃးလႆႈ 3 ပီယဝ်ႉၼႆ။ ပေႃးလိူၼ်ၵမ်ၼႆႉ မၼ်းၵေႃႈမႃးႁႃၶမ်ႈမႃးလႆႈ 3 ပီၼႆ မႃးယူႇၼႆႉၼႃႇ။ မိူဝ်ႈမဵဝ်းမၢင်ႇ ပိူၼ်ႈႁဵတ်းသင်ဢႃႈ၊ ပိူၼ်ႈႁဵတ်းတိုၵ်းၼႆႉၸႃႉ။ ဢေႃႈ။ ပႆႇယဝ်ႉ။ ဢိူဝ်ႈ ႁဵတ်းၵႃႈ ႁဵတ်းတိုၵ်းၼႆႉၵႃႈ မႄႈႁဝ်းၶႃႈ မႄႈႁဝ်းလႆႈမႃး။ ဢိူဝ်ႈ မႅၼ်ႈ မႅၼ်ႈ မႅၼ်ႈ။ ၵေႃႈမႃးႁဵတ်း 2 ဝၼ်းၼႃႇ ၼၢႆးတိမ်ႇပၼ်ႁဵတ်းၼၼ်ႉၼႃႇ။ ၼၢႆးတိမ်ႇပၼ်ႁဵတ်းၼၼ်ႉ မႄႈမႃးႁဵတ်းၼႆႉ မႃးပႃးတွင်ႉၼၼ်ႉၼႃႇ။ ၵေႃႈဝႃႈ ဢၼ်ၼႆႉ ႁဵတ်းၵၢၼ်ၼႆႉ ၵေႃႈလႆႈ ၵေႃႈႁဵတ်းၸွမ်းပိူၼ်ႈၵေႃႈ ဢဝ်ၼႆ။ မၼ်းတွပ်ႇ မိူဝ်ႈၼၼ်ႉ ၶႃႈၽၢတ်ႇတွင်ႉ ၽၢတ်ႇတွင်ႉ ၽၢတ်ႇတွင်ႉ။ ၸႂ်ႈ ၵဝ်ႁဵတ်းႁိုဝ် ၵဝ်ႁဵတ်းလႆႈ 2 ဝၼ်းၵၼ်ၼႃႇ တိမ်ႇပၼ်ၵဝ်ႁဵတ်းၼႃႇ။ ၽၢတ်ႇတွင်ႉ။ မိူဝ်ႈႁဝ်းမႃးမႂ်ႇမႂ်ႇၼၼ်ႉ ယဵပ်ႉတႃႇ 25 ၶဵမ်။ မၼ်းမီးတူၼ်ႈမၢၵ်ႇၵႅင်းတူၼ်ႈၼႃႇ တီႈၼၼ်ႈၼႃႇ။ သမ်ႉပဵၼ်ႁွင်ႈၵဵပ်းၽႃႈပႃႈၼုင်ႈၼႃႇ။ မီးၽႂ်ႁဵတ်းၵၢၼ်လဵင်ႉမႄႈ မႄႈၵေႃႈမႃးႁဵတ်းၵၢၼ်ၵေႃႉလဵဝ်ဢႃႈ။ ႁႃးမၼ်းၼွၼ်းၼႃႇ။ ႁဵတ်းၵေႃႇသၢင်ႈ 2 ဝၼ်း။ ႁဵတ်းၵေႃႇသၢင်ႈ 2 ဝၼ်းၼႃႇ။ ၼၢႆးတိမ်ႇပၼ် ဝၼ်း 150 ၵူၺ်းႁိုဝ်ၼၼ်ႉ။ 250။ 250 ဢႃႈ။ ၶမ်းလႃႈၵေႃႈလႆႈ 250 ၶမ်းလႃႈၵေႃႈႁဵတ်းၵေႃႇသၢင်ႈၼေႃႈ။ ဢိူဝ်ႈ ၼႆၼၼ်ႉၼႃႇ မႃးႁဵတ်း 2 ဝၼ်း ၼၢႆးတိမ်ႇလႃႇပၼ်မႃးဢဝ်ႁိုဝ်လႃႇ။ မႂ်းမႃး ၸဝ်ႈမႄႈသူႁဵတ်းၵၢၼ်ဢႃႈ။ ဢၼ်ၼၼ်ႉၵေႃႈ ၵေႃႈဢမ်ႇၸႂ်ႈၶႃႈ ၶႃႈၵေႃႈဢမ်ႇၸႂ်ႈႁဵတ်းၼႃႇ။ ဢိူဝ်ႈ ဢမ်ႇၸႂ်ႈၼႃႇ ၵေႃႈဝႃႈ ဢိူဝ်ႈ မၼ်းၶၢတ်ႇတွင်ႉ မၼ်းမီးၵၢၼ်မီးငၢၼ်း ၵေႃႈတေႁဵတ်း ၵေႃႈႁဵတ်းလႆႈၵေႃႈၼႆၼႃႇ။ ဢၢႆႈၸဵပ်းၼႆႉ တင်းဢီႇဝႃႇၼႆႉ ႁဝ်းဢႃႈ တေႃႇတီႈၵူႈတီႈပႃႇထလႃးမႃးဢႃႈ ဢႃႈ လူဝ်ႇႁႃးတႄႉ တင်းသွင်ၵေႃႉႁႃးတႄႉ။